မႂ်ႇသုင် ၽူႈပၼ်ႁႅင်း ၼွင်ႉဢွမ် တင်းသဵင်ႈၶႃႈ။ ၶလိပ်ႉၼႆႉၵေႃႈ တေမႃးလၢတ်ႈၵဵဝ်ႇၵပ်း ပေႃးဝႃႈႁဝ်းလႆႈငိုၼ်းၼိူဝ်ၾဵတ်ႉပုၵ်ႉ တဵမ် 100 တေႃႇလႃႇယဝ်ႉ ၾဵတ်ႉပုၵ်ႉတေဢူၼ်းပၼ်ႁဝ်း လိူၼ်ၼၼ်ႉၵမ်းလဵဝ်ႁႃႉ ဢမ်ႇၼၼ်ၵေႃႈ လိူၼ်ၼႃႈၼႆၶႃႈၼႃႇ။ ဢူဝ်ႇၶေႇ ဢၼ်ၼႆႉၵေႃႈ တေပဵၼ်ပီႈလႅင်း လႅင်းႁိင်ႇႁွႆႈမွၵ်ႇမႆႇၼႆၶႃႈၼႃႇ ထၢမ်ၼွင်ႉဢွမ်မႃးၶႃႈၼႃႇ။ ပေႃးငိုၼ်းႁဝ်းတဵမ် 100 တေႃႇလႃႇ ၼႂ်းလိူၼ်ၼႆႉ ၶဝ်တေၸၢႆႇႁဝ်း လိူၼ်ၼႆႉႁႃႉ လိူၼ်ၼႃႈၼႆၶႃႈၼႃႇ။ ဝႃႈငိုၼ်းႁဝ်းတဵမ် 100 တေႃႇလႃႇ ၸွင်ႇၸႂ်ႈၶႃႈ။ လိူၼ်ၼႆႉ ၶဝ်တေလူမ်းယွတ်ႈမၼ်းဝႆႉၵွၼ်ႇၼႆၶႃႈၼႃႇ။ လိူၼ်ၼႆႉ ၶဝ်တေဢမ်ႇပႆႇဢွၵ်ႇပၼ်ႁဝ်းၼႆၶႃႈၼႃႇ။ ၶဝ်တေၵႂႃႇဢွၵ်ႇပၼ်ႁဝ်းထႅင်ႈ ဝၼ်းထီႉ 22 လိူၼ်ၼႃႈၼႆၶႃႈၼႃႇ။ ၼွင်ႉဢွမ်လႆႈငိုၼ်းၼိူဝ်ၾဵတ်ႉပုၵ်ႉ လိူၼ်ၼႆႉၼႆၶႃႈၼႃႇ ၶဝ်တေၵႂႃႇဢူၼ်းပၼ်လိူၼ်ၼႃႈပုၼ်ႉၶႃႈၼႃႇ တွၼ်ႈတႃႇလိူၼ်ၼႆႉ။ လိူၼ်ၼႆႉ ဢၼ်ၼွင်ႉဢွမ်လႆႈၼၼ်ႉ သမ်ႉတေပဵၼ်လိူၼ်ဢၼ်တီႈပူၼ်ႉမႃးၼၼ်ႉၼႆၶႃႈၼႃႇ။ ၵေႃႈတေပဵၼ်ၸိူင်ႉၼႆၼႆၶႃႈၼႃႇ။ တေဢူၼ်းပၼ်ထုၵ်ႉဝၼ်းထီႉ 22 ၶႃႈၼႃႇ ၶွင်ၼွင်ႉဢွမ်တႄႉၶႃႈၼႃႇ။ ပေႃးၶဝ်ဢူၼ်းပၼ်ယဝ်ႉ ႁဝ်းၵေႃႈလႆႈပႂ်ႉ 7 ဝၼ်းၶႃႈၼႃႇ မၼ်းပႆႇ ငိုၼ်းၵေႃႈပႆႇၶဝ်ႈၵမ်းလဵဝ်ၶႃႈ။ ၵေႃႈ တႄႇဝႃႈၼွင်ႉဢွမ်တႄႉ ဢမ်ႇထိုင် 7 ဝၼ်းၶႃႈၼႃႇ 3 ဝၼ်း 4 ဝၼ်း ၸိူင်ႉၼႆၵေႃႈ ငိုၼ်းၶဝ်ႈယဝ်ႉၶႃႈၼႃႇ။ ဢေႃႈၶႃႈ ပေႃးဝႃႈဢူၺ်းၵေႃႉၶဝ် ဢမ်ႇပွင်ႇၸႂ်ဢီႈသင်ၼႆၵေႃႈ သွပ်ႇထၢမ်ၽိူမ်ႉတိူမ်းလႆႈၶႃႈၼႃႇ တၢင်းတႂ်ႈၶွမ်းမႅၼ်ႉၼႆႉ ၼွင်ႉဢွမ်တေၶတ်းၸႂ် တေမႃးတွပ်ႇပၼ်ဢူၺ်းၵေႃႉၶဝ်ၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းတီႈပီႈလႅင်းမွၵ်ႇမႆႇထၢမ်မႃးၼႆၶႃႈၼႃႇ။ ပီႈလႅင်းဢၼ်ၼွင်ႉလႅင်းၵေႃႈဢမ်ႇႁူႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပၢႆႉပၢႆး။